မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ထူၼ်ႈ 8 ပီၶရိတ်ႉ 2024 ပီတႆး 2118 ၼီႈ လိူၼ် 9 လွင်ႈ 11 ၶမ်ႈ ဝၼ်းသုၵ်း ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ ၼႂ်းဝူင်ႈၼႆႉ ၵူၼ်းဝဵင်းဢွင်ႇပၢၼ်း ၽႅၼ်ၶေႃးၶႃႈတူဝ်တၢႆသွင်ၵေႃႉယဝ်ႉ။ ၶၼ်ဢလူးလီသေတႃႉ ၾူၼ်ၼမ်သေ ႁႅင်းဢွၵ်ႇယွမ်း။ TNLA ပိုၼ်ၽၢဝ်ႇ ယိုတ်းလႆႈထႅင်ႈတပ်ႉၵွင်ႈလူင်သွင်ဢၼ် တီႈၸႄႈဝဵင်းၼွင်ၶဵဝ်။ သိုၵ်းမၢၼ်ႈတေတိူဝ်းၵဵပ်းၵႃႈၾႆးၾႃႉသွင်ပုၼ်ႈ ဢိၵ်ႇပႃးၶၢဝ်ႇဢၼ်လီသူၼ်ၸႂ်တင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃးပွင်ႇၵႂၢမ်းလွင်ႈ ၶိူင်ႈမိၼ်သိုၵ်းမၢၼ်ႈၶိုၼ်ႈလူင်းၼမ်တီႈၼမ်ႉၸၢင် ၵူၼ်းမိူင်းၵူဝ်ပၢင်တိုၵ်းလၢမ်းထိုင်ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ၸၢႆးယွတ်ႈၶမ်း တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ၼႂ်းၶၢဝ်းတၢင်းဝူင်ႈၼႆႉၵူၺ်း တီႈဝဵင်းဢွင်ႇပၢၼ်း ၸိုင်ႈတႆးပွတ်းၸၢၼ်းၼႆႉ မီးၵူၼ်းၽႅၼ်ၶေႃးၶႃႈတူဝ်တၢႆသွင်ၵေႃႉယဝ်ႉ ပဵၼ်ၵူၼ်းၸၢႆးတင်းသွင်ၵေႃႉ။ ၼႂ်းဝၼ်းထီႉ 29 လိူၼ်ထူၼ်ႈ 8 ဝၼ်းၽတ်း ယၢမ်းၵၢင်ၼႂ်ၸဝ်ႉ မွၵ်ႈ 1 မူင်းၼႆႉ ဢူးၵျေႃႇ ဢႃႇယု 44 ပီ ယူႇပွၵ်ႉ 3 ဝဵင်းဢွင်ႇပၢၼ်း ၽႅၼ်ၶေႃးၶႃႈတူဝ်တၢႆ တီႈသဝ်လဵၵ်း ႁိမ်းႁူဝ်ႉႁိူၼ်းမၼ်းၸၢႆးဝႃႈၼႆ။ ဢူးၵျေႃႇၼႆႉ မီးဝႆႉလုၵ်ႈလၢင်းၸဵတ်းၵေႃႉ လုၵ်ႈယိင်းၵေႃႉပၢႆ တိုၵ်ႉလႆႈဢႃႇယု 7 ဝၼ်း။ မၼ်းၸၢႆးၼႆႉ ဢမ်ႇၵိၼ်လဝ်ႈ ဢမ်ႇလုလႅၼ်းယႃႈ တင်းၵူၼ်းႁိူၼ်းၵေႃႈ ဢမ်ႇတွၼ်ႉယၢမ်ႈမီးပၼ်ႁႃ ယွၼ်ႉသင်ၶႃႈတူဝ်တၢႆၵႂႃႇ ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉၸွမ်းၼႆ ၽူႈၶဝ်ႈၸုမ်းပရႁိတ ဢွင်ႇပၢၼ်းၵေႃႉၼိုင်ႈလၢတ်ႈ။ မိူဝ်ႈၼႆႉပူၼ်ႉမႃး မိူဝ်ႈဝၼ်းထီႉ 26 ယၢမ်းဝၢႆးဝၼ်း ၵူၼ်းၸွမ်းၵႃးလူင်ၵေႃႉၼိုင်ႈ ၵႂႃႇၽႅၼ်ၶေႃးၶႃႈတူဝ်တၢႆ တီႈတူၼ်ႈမၢၵ်ႇၶေႃ ႁိမ်းတၢင်းလူတ်ႉၾႆး ၸမ်ႈၵၢတ်ႇပီႇတႃႇယႃႇ ၼႂ်းပွၵ်ႉၺွင်ပဵၼ်ထွင်ႇ ဝဵင်းဢွင်ႇပၢၼ်း။ မၼ်းၸၢႆးၼႆႉ ပဵၼ်ၵူၼ်းတၢင်းဝဵင်းပႃႇၵိူဝ် ၸွမ်းၵႃးလူင်သေ မႃးမီးဝႆႉတီႈဝဵင်းဢွင်ႇပၢၼ်းၼႆယဝ်ႉ။ ဝၼ်းထီႉ 29 လိူၼ် 8 ပီ 2024 ယၢမ်းၵၢင်ၶိုၼ်းလိုၵ်ႉ မွၵ်ႈ 11 မူင်းၶိုင်ႈ ၽူႈၸၢႆးၵေႃႉၼိုင်ႈ ၺႃးယိုဝ်းတၢႆၵိုၵ်းၵႃး တီႈၼိူဝ်သဵၼ်ႈတၢင်းပူဝ်ႇတေး ၼႂ်းၵႄႈပွၵ်ႉၵွင်းၼွင် ပွၵ်ႉၶရိၼ်ႇ ဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇ။ ၵေႃႉၺႃးယိုဝ်းတၢႆၼၼ်ႉ ပဵၼ်ၸၢဝ်းၶႄႇ။ မၼ်းၸၢႆးၺႃးယိုဝ်းတၢႆ ၼႂ်းၵႄႈပွၵ်ႉၵွင်းၼွင် ပွၵ်ႉၶရိၼ်ႇ။ ၼႂ်းၵႃးမၼ်းၸၢႆးၼၼ်ႉ ပႃးမႄႈလုၵ်ႈဢွၼ်ႇ ၼၢင်းယိင်းထႅင်ႈၵေႃႉၼိုင်ႈလႄႈ လုၵ်ႈဢွၼ်ႇ။ ယွၼ်ႉလုၵ်ႈဢွၼ်ႇဢမ်ႇယူႇလီလႄႈ ဢၼ်တေဢဝ်ၵႂႃႇႁူင်းယႃ ပဵၼ်ၸုမ်းလႂ် ၼမ်ႉမိုဝ်းၽႂ်ယိုဝ်းတႄႉ ဢမ်ႇလႆႈႁူႉၸွမ်း ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ၽူႈၸၢႆးဢၼ်ၺႃးယိုဝ်းတၢႆၼၼ်ႉ ၺႃးမၢၵ်ႇၵွင်ႈဢမ်ႇယွမ်း 10 လုၵ်ႈ။ ၼႂ်းဝၼ်းထီႉ 29 ယၢမ်းၵၢင်ၶိုၼ်း 11 မူင်းၼႆႉ တီႈပွၵ်ႉႁူဝ်ၼႃးၵေႃႈ မီးလွင်ႈလမ်းယိုဝ်းၵၼ်ထႅင်ႈ ပဵၼ်ၵႃးသွင်လမ်း သႅၼ်းၶရဝ်း ၼၼ်ႉတႄႉ ပႆႇလႆႈႁူႉႁူဝ်ယွႆႈမၼ်း။ ၼႂ်းလိူၼ်ဢေႃးၵၢတ်ႉၼႆႉၵူၺ်း ၵူၼ်းမူႇၸေႊ ၺႃးၸူၼ်ဢမ်ႇယွမ်း သၢမ်သီႇပွၵ်ႈယဝ်ႉ။ မိူဝ်ႈဝၼ်းထီႉ 23 ယၢမ်းၵၢင်ၶမ်ႈ မွၵ်ႈ 8 မူင်းၶိုင်ႈၼၼ်ႉၵေႃႈ ၺႃးၸုမ်းဢမ်ႇႁူႉၽၢႆႇသၢမ်ၵေႃႉ ယိုဝ်းၵွင်ႈလွၵ်ႇငိူတ်ႈသေ ၸူၼ်ဢဝ်ၵႃးၵူၼ်းမိူင်းၵႂႃႇလမ်းၼိုင်ႈ တီႈၼႃႈႁၢၼ်ႉထီႇၼၢႆးႁဝ်း ပွၵ်ႉၵၢတ်ႇၼႆယဝ်ႉ။ တီႈၸိုင်ႈတႆးပွတ်းၸၢၼ်းၼႆႉ ဢႃႇလူးလႆႈၶၢႆၶၼ်သုင်ယူႇသေတႃႉ ယွၼ်ႉၾူၼ်တူၵ်းၼမ် ၼမ်ႉၼွင်းလုပ်ႈထူမ်ႈသေ သူၼ်ဢႃႇလူးလူႉၵွႆၼမ် ႁႅင်းဢွၵ်ႇယွမ်းဝႆႉဝႃႈၼႆ။ ဢႃႇလူးဢၼ်ဢွၵ်ႇၼႂ်းၸႄႈဝဵင်းပၢင်လွင်းၼႆႉ မိူဝ်ႈၶၢဝ်းလိူၼ် 5 ပူၼ်ႉမႃးၼၼ်ႉ ၼိုင်ႈၸွႆႉလႂ်လႆႈၶၢႆ 2000 ထိုင် 2500 ပျႃး။ ယၢမ်းလဵဝ်လႆႈၶၢႆ ၼိုင်ႈၸွႆႉလႂ် 3500 ပျႃး ထိုင် 4000 ပျႃးသေတႃႉ ယွၼ်ႉၾူၼ်တူၵ်းထပ်းၵၼ်ၼမ်ႁႅင်း မၢင်တီႈၼမ်ႉၼွင်းလုပ်ႈထူမ်ႈ ႁဵတ်းႁႂ်ႈႁႅင်းဢွၵ်ႇဢႃႇလူးယွမ်းတူၵ်း ၸဝ်ႈသူၼ်ႁူပ်ႉတၢင်းယၢပ်ႇၽိုတ်ႇဝႆႉဝႃႈၼႆ။ ၸိူဝ်ႉၽၼ်းဢႃႇလူးလႄႈ ၽူၼ်လိၼ်ၸိူဝ်းၼႆႉ လႆႈသိုဝ်ႉၵႃႉ လႆႈသေငိုၼ်းတိူဝ်းလၢင်းၼမ်။ ယၢမ်းလဵဝ် ၶၼ်ဢႃႇလူးသုင် လႆႈၶၢႆလီယူႇသေတႃႉ ယွၼ်ႉၺႃးၾူၼ်ၼမ်ႁႅင်းသေ သူၼ်ဢႃႇလူးမၢင်သူၼ် လူႉၵွႆၵႂႃႇ ဢမ်ႇဢွၵ်ႇလီ။ ယွၼ်ႉၼၼ် ၵႄႈလၢင်းၵူၺ်း ဢမ်ႇလႆႈၶိုၼ်းၼႆ ၸဝ်ႈသူၼ်ဢႃႇလူးၵေႃႉၼိုင်ႈ တွပ်ႇဝႆႉတီႈသိုဝ်ႇ The People's Voice ၼင်ႇၼႆ။ တီႈထုင်ႉပၢင်လွင်းၼႆႉ ၼွၵ်ႈလိူဝ်သူၼ်ဢႃႇလူး မၢၵ်ႇၶိူဝ်သူမ်ႈ သူၼ်ၼဵင်ႈၸိူဝ်းၼႆႉလႄႈ သူၼ်ပုၵ်ႇသွမ်ႈတၢင်ႇဢၼ်ၵေႃႈ ၺႃးၼမ်ႉလူၵ်ႈလိၼ်ၵူၼ်ႇ လူႉၵွႆၼမ်။ တႃႇတေတေႃႉသူင်ႇၵႃႉၶၢႆၸူးတၢင်ႇတီႈတၢင်ႇဝဵင်းၵေႃႈ မၢင်တီႈသဵၼ်ႈတၢင်းဢိုတ်းဝႆႉလႄႈ ယၢပ်ႇၽိုတ်ႇၵိၼ်းသႂ်ႇဝႆႉဝႃႈၼႆ။ ၸုမ်းႁူမ်ႈႁွမ်းသိုၵ်းတဢၢင်း TNLA ပိုၼ်ၽၢဝ်ႇဝႃႈ ယိုတ်းၵုမ်းလႆႈထႅင်ႈ တပ်ႉၵွင်ႈလူင်သိုၵ်းမၢၼ်ႈသွင်ဢၼ် ၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇဝႃႈၼႆ။ ပဵၼ်တပ်ႉၵွင်ႈလူင်သိုၵ်းမၢၼ်ႈ ဢမတ 406 လႄႈ ဢမတ 206 ဢၼ်မီးတၢင်းၽၢႆႇၸၢၼ်းဝဵင်းၼွင်ၶဵဝ် ယၢၼ်ၵႆမွၵ်ႈ 20 လၵ်း ယိုတ်းၵုမ်းလႆႈ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 8 ဝၼ်းပုတ်ႉ။ ၼႂ်းဝၼ်းၽတ်းၼႆႉ ၸုမ်းႁူမ်ႈႁွမ်းသိုၵ်းတဢၢင်း တိုၵ်ႉသိုပ်ႇလေႃႇတိုၵ်းတပ်ႉသိုၵ်းမၢၼ်ႈ ဢၼ်ပဵၼ်တပ်ႉၵွင်ႈလူင် 902 လႄႈ 345 ၸိူဝ်းၼႆႉ ၽၢႆႇသိုၵ်းမၢၼ်ႈၸႂ်ႉပႃးၶိူင်ႈမိၼ်သိုၵ်း Y-12 ၸႅတ်ႉၾၢႆႇတႃႇ မႃးပွႆႇမၢၵ်ႇယိုဝ်းၸွႆႈႁၢဝ်ႈႁႅင်းဝႃႈၼႆ။ လုၵ်ႉတၢင်းၸႄႈဝဵင်းလွၵ်ႉၸွၵ်ႇ ဢၢင်ႇတေႃး ၸဝ်ႈၵူႇ ၸိုင်ႈတႆးပွတ်းၸၢၼ်းသေ သိုၵ်းမၢၼ်ႈဢၢၼ်းထႅမ်ႁႅင်းသိုၵ်းၵႂႃႇတၢင်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ။ ၽၢႆႇၸုမ်းႁူမ်ႈႁွမ်းသိုၵ်းတဢၢင်း TNLA ၵေႃႈ ထႅမ်ႁႅင်းသိုၵ်းလေႃႇတိုၵ်းလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၵူၼ်းမိူင်းပိုၼ်ႉတီႈလႆႈငိူင်ႉပၢႆႈၽေးသိုၵ်းဝႆႉ။ ဝဵင်းၼွင်ၶဵဝ်ၼႆႉ ၸုမ်းႁူမ်ႈႁွမ်းသိုၵ်းတဢၢင်း TNLA ပိုၼ်ၽၢဝ်ႇယိုတ်းၵုမ်းလႆႈဝႆႉ ၸဵမ်မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7။ ဝၢႆးၼၼ်ႉ ၸုမ်းႁူမ်ႈႁွမ်းသိုၵ်းတဢၢင်း ၶိုၼ်းသိုပ်ႇလေႃႇတိုၵ်းတပ်ႉသိုၵ်းမၢၼ်ႈ တပ်ႉၵွင်ႈယႂ်ႇ ဢၼ်မီးၽၢႆႇၸၢၼ်းဝဵင်းၼွင်ၶဵဝ် ၸမ်လႅၼ်လိၼ်ၸိုင်ႈတႆးပွတ်းႁွင်ႇလႄႈပွတ်းၸၢၼ်းၼႆယဝ်ႉ။ ၽူႈမီးပုၼ်ႈၽွၼ်းမိူင်းဢင်းၵိတ်ႉ ပၼ်ၾၢင်ႉတီႈၵူၼ်းဢွၵ်ႇၶၢဝ်းတၢင်းၶဝ်ဝႃႈ တေဢမ်ႇလႆႈတေႃႉယႃႈပၢင်း တီႈမိူင်းထႆး ဢၼ်မီးၼႂ်းပိုၼ်ႉတီႈသၢမ်ၸဵင်ႇၶမ်း မိူၼ်ၼင်ႇ မိူင်းမၢၼ်ႈ၊ မိူင်းထႆး၊ မိူင်းလၢဝ်း ၶဝ်ႈၵႂႃႇတီႈၼႂ်းမိူင်းဢင်းၵိတ်ႉၶဝ်ၼႆ သိုဝ်ႇၶၢဝ်ႇ AFP ႁၢႆးငၢၼ်းဝႆႉ ၼႂ်းဝၼ်းထီႉ 29 လိူၼ်ထူၼ်ႈ 8 ၼႆႉၼင်ႇၼႆ။ ဝၢႆးသေ ၸုမ်းၾၢႆႇပႂ်ႉတူၺ်းၵူၼ်းၽိတ်းမၢႆမီႈမိူင်း National Crime Agency NCA လၢတ်ႈဝႃႈ ၼႂ်းပီၼႆႉ တီႉၺွပ်းလႆႈယႃႈပၢင်း ၼမ်ႉၼၵ်း 15 တၼ်းလႄႈ ၵူၼ်းလၵ်ႉလွမ်တေႃႉတၢင်ႇမႃး ႁိမ်းၸမ် 38 ၵေႃႉ။ ၼႂ်းၼၼ်ႉ တႃႇ 180 ၵေႃႉၼႆႉ ပဵၼ်တီႈၼႂ်းမိူင်းထႆး ယွၼ်ႉၼၼ် ၸင်ႇမီးလွင်ႈပၼ်ၾၢင်ႉဢွၵ်ႇမႃးၼင်ႇၼႆ ဝႃႈၼႆ။ မိူဝ်ႈပီ 2023 ပူၼ်ႉမႃး တီႉၺွပ်းလႆႈယႃႈပၢင်း ၼမ်ႉၼၵ်း 5 တၼ်း ဢိၵ်ႇပႃးတင်း ၵူၼ်းလၵ်ႉလွမ်တေႃႉတၢင်ႇ 130 ပၢႆ။ လုမ်းၽွင်းတၢင်ႇမိူင်းဢင်းၵိတ်ႉ ဢၼ်မီးတီႈၵုင်းထဵပ်ႈ မိူင်းထႆးၵေႃႈ ပိုၼ်ၽၢဝ်ႇပၼ်ၾၢင်ႉဝႆႉ ၼႂ်းဝၼ်းထီႉ 28 လိူၼ်ထူၼ်ႈ 8 ၼႆႉဝႃႈ ၸုမ်းၾၢႆႇပႂ်ႉတူၺ်းၵူၼ်းၽိတ်းမၢႆမီႈမိူင်း NCA မီးလွင်ႈၵူတ်ႇထတ်းၵူၼ်းၸိူဝ်းလၵ်ႉလွမ်ဢဝ်ယႃႈပၢင်း သႂ်ႇတီႈၼႂ်းတိုၵ်ႉထူင်ၶူဝ်းသေ တေႃႉတၢင်ႇၶဝ်ႈမိူင်းယူႇ ဝႃႈၼႆ။ တႄႇဢဝ်ပီ 2022 ပူၼ်ႉမႃးၼႆႉ တီႈမိူင်းထႆး ပၼ်ၶႂၢင်ႉသိုဝ်ႉၶၢႆယႃႈပၢင်းၸွမ်းႁၢၼ်ႉ ၶဝ်ႈတၢင်းၵၢၼ်သေတႃႉ တီႈမိူင်းဢင်းၵိတ်ႉတႄႉ သင်လၵ်ႉလွမ်တေႃႉတၢင်ႇယႃႈပၢင်းၶဝ်ႈမိူင်း လူၺ်ႈဢမ်ႇမႅၼ်ႈၸွမ်းမၢႆမီႈၼႆၸိုင် တေၺႃးတၢမ်ႇၶွၵ်ႈထိုင် 14 ပီ ဝႃႈၼႆ။ ဝၢႆးလင်ထူပ်းႁၼ်ယႃႈပၢင်း ၼမ်ႉၼၵ်း 510 ၵီႇလူဝ်ႇ တီႈၼႂ်းတိုၵ်ႉ 28 လုၵ်ႈ မိူဝ်ႈႁူဝ်လိူၼ်ထူၼ်ႈ 8 ပူၼ်ႉမႃးၼႆႉ ၽူႈမီးပုၼ်ႈၽွၼ်းၶဝ် ၸင်ႇတီႉၺွပ်းၵူၼ်းဢွၵ်ႇၶၢဝ်းတၢင်း 11 ၵေႃႉ ဢၼ်လုၵ်ႉတီႈမိူင်းထႆး ၵႂႃႇတီႈၶူင်ၶိူင်ႈမိၼ် ပႃႇမိင်ႇႁႅမ်ႇ ဝႃႈၼႆ။ ႁွင်ႈၵၢၼ်ၽွင်းလူင်ၾၢႆႇႁႅင်းထၢတ်ႈၾႆးၾႃႉ ဢၼ်ယူႇတႂ်ႈသိုၵ်းမၢၼ်ႈၵုမ်းၵမ် ပိုၼ်ၽၢဝ်ႇဝႃႈ တႄႇဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇၼႆႉၵႂႃႇ တေတိူဝ်းၵဵပ်းၵႃႈမီႇတႃႇၾႆးၾႃႉ ဝႃႈၼႆ။ ၵႃႈမီႇတႃႇၾႆးၾႃႉ ဢၼ်တေတိူဝ်းၵဵပ်းၼၼ်ႉတႄႉ ပေႃးပဵၼ်ၾႆးၾႃႉသႅၼ်းၸႂ်ႉတိုဝ်းၸွမ်းႁိူၼ်းယေးၸိုင် 1 ယူႇၼိတ်ႉ ထိုင် 50 ယူႇၼိတ်ႉၼႆႉ 50 ပျႃး၊ တႄႇ 51 ယူႇၼိတ်ႉ ထိုင် 100 ယူႇၼိတ်ႉ 100 ပျႃး၊ တႄႇ 101 ယူႇၼိတ်ႉ ထိုင် 200 ယူႇၼိတ်ႉ 150 ပျႃး၊ တႄႇ 201 ယူႇၼိတ်ႉ ၶိုၼ်ႈၼိူဝ်သမ်ႉ 300 ပျႃး ဝႃႈၼႆ။ ႁႅင်းထၢတ်ႈၾႆးၾႃႉ ဢၼ်ၸႂ်ႉတိုဝ်းၸွမ်းႁိူၼ်းယေးၼႆႉ ၵမ်ႈၼမ် တေပဵၼ်မွၵ်ႈ 200 ယူႇၼိတ်ႉ ၶိုၼ်ႈၼိူဝ်။ မိူဝ်ႈဢွၼ်တၢင်း 200 ယူႇၼိတ်ႉ ၶိုၼ်ႈၼိူဝ်ၼႆႉ လႆႈပၼ် 125 ပျႃး၊ ယၢမ်းလဵဝ်သမ်ႉ တေၵဵပ်း 300 ပျႃးၼႆလႄႈ တေလႆႈဝႃႈ ၶိုၼ်ႈၵႂႃႇမွၵ်ႈသွင်ပုၼ်ႈၼႆ ဝႃႈၼႆ။ လိူဝ်ၼၼ်ႉ သင်ပဵၼ်ႁႅင်းထၢတ်ႈၾႆးၾႃႉ ဢၼ်ၸႂ်ႉတိုဝ်းၸွမ်းႁူင်းၸၢၵ်ႈႁဵတ်းၵၢၼ် တႃႇၵၢၼ်ပၢႆးမၢၵ်ႈမီး လုမ်းလူင်ပွင်ၸိုင်ႈလႄႈ တၢင်ႇမူႇတၢင်ႇၸုမ်းၸိူဝ်းၼၼ်ႉၸိုင် 1 ယူႇၼိတ်ႉ ထိုင် 5000 ယူႇၼိတ်ႉၼႆႉ 250 ပျႃး၊ 5001 ယူႇၼိတ်ႉ ထိုင် 20000 ယူႇၼိတ်ႉ 400 ပျႃး၊ တႄႇဢဝ် 20001 ယူႇၼိတ်ႉ ၶိုၼ်ႈၼိူဝ်သမ်ႉ 500 ပျႃး ဝႃႈၼႆ။ ၶွင်ႇသီႇသိုၵ်းမၢၼ်ႈ တေပိုၼ်ၽၢဝ်ႇဝႆႉ လွင်ႈဢၼ်လႆႈတိူဝ်းၵဵပ်းၵႃႈမီႇတႃႇၾႆးၾႃႉၼႆႉ ၸွမ်းၼင်ႇပီၵၢၼ်ငိုၼ်းပီလႂ်ပီၼၼ်ႉသေ ယွၼ်ႉၵႃႈၸႂ်ႉၸၢႆႇ မိူဝ်ႈႁဵတ်းဢွၵ်ႇပိုၼ်ၽႄႈၾႆးၾႃႉၼၼ်ႉ ၼမ်ၶိုၼ်ႈမႃး။ ၾၢႆႇၼိုင်ႈၵေႃႈ တွၼ်ႈတႃႇႁွင်ႈၵၢၼ်ၽွင်းလူင်ၾၢႆႇႁႅင်းထၢတ်ႈၾႆးၾႃႉၶဝ် တေၶိုၼ်းမႄးသၢႆႁႅင်းထၢတ်ႈၾႆးၾႃႉဢၼ်ယႂ်ႇလူင် တီႈႁူင်းၸၢၵ်ႈႁဵတ်းဢွၵ်ႇပၼ်ၾႆးၾႃႉ တႃႇတိူဝ်းႁဵတ်းသၢင်ႈလႄႈ တႃႇၵၢၼ်မူၼ်ႉမႄးထိင်းသိမ်းၸိူဝ်းၼႆႉ ဝႃႈၼႆ။ ဝၢႆးလႆႈႁူပ်ႉၺႃးလွင်ႈၾိင်ႈၾႃႉရႃႇသီႇႁွၼ်ႉမႆႈႁႅင်း မၢၵ်ႇၶဝ်ႈတွင်ႈၼမ်ႉလူႉသုမ်းၼမ်လႄႈ ပၼ်ႁႃၶဝ်ႈသၢၼ်ဢမ်ႇၵုမ်ႇထူၼ်ႈယဝ်ႉ တီႈမိူင်းၸပၢၼ်ႇ လႆႈၶူင်သၢင်ႈႁဵတ်းဢွၵ်ႇမႃး ၸိူဝ်ႉၽၼ်းၶဝ်ႈဢၼ်မႂ်ႇ ဢၼ်တေၸၢင်ႈၶၢမ်ႇလႆႈၾိင်ႈၾႃႉလိူတ်ႇႁွၼ်ႉမႆႈၼၼ်ႉ ဝႃႈၼႆ။ မိူၼ်ၼင်ႇ ၸႄႈတွၼ်ႈသႆႇတႃႇမႃႇ ဢၼ်မီးၾၢႆႇႁွင်ႇ ဝဵင်းလူင်တူဝ်ႇၸူဝ်ႇၼႆႉ ၶဝ်ႈပႃးၼႂ်းပိုၼ်ႉတီႈဢၼ်မႆႈႁႅင်းလိူဝ်ပိူၼ်ႈတီႈၼိုင်ႈ ၼႂ်းမိူင်းၸပၢၼ်ႇ။ ၽူႈၵွၼ်းၸႄႈတွၼ်ႈသႆႇတႃႇမႃႇၼႆႉၵေႃႈ မုင်ႈမွင်းဝႆႉဝႃႈ ပၢႆးသၢႆႇၼႆႉ တေၸွႆႈႁဵတ်းႁႂ်ႈငိူင်ႉဝႄႈလႆႈ လွင်ႈၵပ်ႉၵိၼ်းမိူဝ်းၼႃႈယူႇ ဝႃႈၼႆ။ ၾၢႆႇၶူၼ်ႉၶႂႃႉၶဝ် လႆႈဢဝ်ၸိူဝ်ႉၽၼ်းၶဝ်ႈ ဢၼ်မီးဝႆႉယူႇတီႈမိူင်းၸပၢၼ်ႇ ပတ်းပိုၼ်ႉသေ မႃးၸပ်းၸိူဝ်ႉၽၼ်းယဝ်ႉ ၸင်ႇၶူင်သၢင်ႈႁဵတ်းဢွၵ်ႇမႃး ၸိူဝ်ႉၽၼ်းၶဝ်ႈၵူႈသႅၼ်းသႅၼ်း ဢၼ်ၸၢင်ႈၶၢမ်ႇလႆႈၾိင်ႈၾႃႉရႃႇသီႇႁွၼ်ႉမႆႈႁႅင်းၼၼ်ႉ ဝႃႈၼႆ။ မိူဝ်ႈၶၢဝ်းမႆႈပူၼ်ႉမႃးၼႆႉ မိူင်းၸပၢၼ်ႇ လႆႈႁူပ်ႉၺႃးႁႅင်းမႆႈ ဢၼ်ႁွၼ်ႉမႆႈႁႅင်းလႄႈ ႁဵတ်းႁႂ်ႈမီးလွင်ႈတုမ်ႉယွၼ်ႈ ၶဝ်ႈဢမ်ႇဢွၵ်ႇၼမ်။ ၵွပ်ႈၼၼ်လႄႈ ၼႂ်းၶၢဝ်းတၢင်း 25 ပီၼႆႉ မိူင်းၸပၢၼ်ႇ ၶဝ်ႈပႃးၼႂ်းသဵၼ်ႈမၢႆ ဢၼ်ၵဵပ်းသိမ်းၶဝ်ႈဢေႇလိူဝ်ပိူၼ်ႈမိူင်းၼိုင်ႈ။ မိူဝ်ႈလိူၼ်ထူၼ်ႈ 7 ပီ 2024 ၼႆႉ မိူင်းၸပၢၼ်ႇ လႆႈႁူပ်ႉၺႃးၾိင်ႈၾႃႉ ဢၼ်ႁွၼ်ႉမႆႈႁႅင်းလိူဝ်ပိူၼ်ႈၼႂ်းပိုၼ်းၼႆယဝ်ႉ။ တွၼ်ႈတႃႇၵူၼ်းမိူင်းလႄႈလုၵ်ႈဢွၼ်ႇ လၢႆးႁဵတ်းသၢင်ႈဢၼ်ၼပ်ႉသွၼ်ႇဝႃႈ ၶဝ်ႈပႃးၼႂ်းပၢင်တိုၵ်းၵမ်းသိုဝ်ႈသေ ဢၼ်မီးၽေးတေႃႇသၢႆၸႂ်ၼၼ်ႉပဵၼ် ၽူႈႁၢပ်ႇၵၢၼ်သိုၵ်းၵမ်းသိုဝ်ႈ မီးလွင်ႈၼွင်ႇၵၢႆႇၶဝ်ႈပႃးၸွႆႈထႅမ်ၵၢၼ် သူင်ႇၶၢဝ်ႇပၼ် ၼႃႈၵၢၼ်ၸုမ်းယိပ်းၵွင်ႈၵၢင်ႇ ၸုမ်းသိုၵ်းၵမ်းသိုဝ်ႈ။ ၵူၼ်းသိုၵ်းၸိူဝ်းဢၼ်လုၵ်ႉတီႈတပ်ႉသိုၵ်းသေ တေပွၵ်ႈၶိုၼ်းႁိူၼ်း ဢမ်ႇၼၼ် လုၵ်ႉတီႈႁိူၼ်းသေ တေၵႂႃႇႁၢပ်ႇၵၢၼ်သိုၵ်းၸိူဝ်းၼၼ်ႉ တုမ်ႉတိူဝ်ႉလႆႈၵမ်းသိုဝ်ႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ၶိူင်ႈမိၼ်သိုၵ်းမၢၼ်ႈ ၶိုၼ်ႈလူင်းၼမ်တီႈၼမ်ႉၸၢင် ၵူၼ်းမိူင်းၵူဝ်ပၢင်တိုၵ်းလၢမ်းထိုင် ၼႆၼၼ်ႉၶႃႈဢေႃႈ။ ၸုမ်းသိုၵ်းဢူၺ်းလီပွတ်းႁွင်ႇ သၢမ်ၸုမ်း လေႃႇတိုၵ်းသိုၵ်းမၢၼ်ႈမႃး ၸဵမ်မိူဝ်ႈႁၢင်ပီ ပီၵၢႆ 2023 တေႃႇထိုင်ယၢမ်းလဵဝ် သိုၵ်းမၢၼ်ႈသုမ်းတပ်ႉၵွင်တပ်ႉၸုမ်း ပႃးၸဵမ်ပိုၼ်ႉတီႈဢၼ်မီးငိုၼ်းၶဝ်ႈတင်းၼမ်။ တေႃႈၼင်ႇ ၶူင်ႇႁိူဝ်းမိၼ်ဝဵင်းလႃႈသဵဝ်ႈ ဢၼ်သိုၵ်းမၢၼ်ႈယၢမ်ႈတေႃႉသူင်ႇၶိူင်ႈၶူဝ်းသိုၵ်း ၵူၼ်းသိုၵ်းၶဝ်ၼၼ်ႉၵေႃႈ ယၢမ်းလဵဝ် ၺႃးသိုၵ်းၵူဝ်းၵၢင်ႉယိုဝ်းပေႉၵုမ်းလႆႈမူတ်းယဝ်ႉ။ တွၼ်ႈတႃႇတေႃႉသူင်ႇၶူဝ်းၶွင်လႄႈၵူၼ်းသိုၵ်းၼၼ်ႉ ယၢမ်းလဵဝ် သိုၵ်းမၢၼ်ႈလႆႈၸႂ်ႉၶူင်ႇႁိူဝ်းမိၼ် တီႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်း။ ၶိူင်ႈမိၼ်လမ်းၵဝ်ႇလမ်းမႂ်ႇ လၢႆသႅၼ်း ၶိုၼ်ႈလူင်းသုတ်းဝၼ်း။ သဵင်ၶိူင်ႈမိၼ်မၢၼ်ႈ ဢူၼ်မေႃးၼၼ်ႉၵူႈဝၼ်းလႄႈ ၵူၼ်းမိူင်းတူၵ်းၸႂ် မႆႈၸႂ်ၵူဝ်ႁႅၵ်ႇ ၵူဝ်ပၢင်တိုၵ်းပွတ်းႁွင်ႇ လၢမ်းထိုင်မိူင်းတႆးပွတ်းၸၢၼ်း ဝႃႈၼႆ။ လွင်ႈၼႆႉ ၸၢႆးသႅင်ယွတ်ႈ တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဝၢႆးသေ သိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇယိုတ်းလႆႈ ငဝ်ႈငုၼ်းတိူင်းသိုၵ်း ၸဵင်ႇႁွင်ႇဝၼ်းဢွၵ်ႇ ယမခ တီႈဝဵင်းလႃႈသဵဝ်ႈ သိုၵ်းမၢၼ်ႈ ဢၼ်တိုၵ်ႉၵိုတ်းဝႆႉ ၼႂ်းလၢႆၸႄႈဝဵင်း ၼႂ်းမိူင်းတႆးပွတ်းဢွၵ်ႇပွတ်းၸၢၼ်း ၶိုင်ပွင်ထႅမ်ႁႅင်းသိုၵ်းဝႆႉ။ ၾၢႆႇသိုၵ်းၸၢဝ်းၶိူဝ်းလၢတ်ႈဝႃႈ သိုၵ်းမၢၼ်ႈႁၢင်ႈႁႅၼ်းတႃႇၵုမ်းလႆႈၶိုၼ်းဝဵင်းလႃႈသဵဝ်ႈ ဝႃႈၼႆ။ ၵူၺ်းၵႃႈ ၸုမ်းသိုၵ်းၸၢဝ်းၶိူဝ်းလႄႈ တပ်ႉသိုၵ်းၵႅတ်ႇၶႄၵူၼ်းမိူင်းၵေႃႈ ႁႅၼ်းသိုၵ်းလေႃႇတိုၵ်းသိုၵ်းမၢၼ်ႈယူႇၵူႈတီႈလႄႈ သိုၵ်းမၢၼ်ႈဢမ်ႇၸၢင်ႈၶွၼ်ႈတုမ်ၵၼ်လီလီ။ သိုၵ်းမၢၼ်ႈၼႂ်းမိူင်းတႆးၼႆႉ မိူဝ်ႈဢွၼ်တၢင်းၵမ်ႈၼမ် သင်လူဝ်ႇတေႃႉလုၵ်ႈသိုၵ်းလႄႈသင် မၢၵ်ႇမိုဝ်ႉၸိုၼ်းယၢမ်းလႄႈသင် ၶဝ်ႈၼမ်ႉတၢင်းၵိၼ်တႃႇသိုၵ်းၶဝ်လႄႈသင် ၸိူဝ်းၼႆႉ ၵႆႉၸႂ်ႉတိုဝ်းၶူင်ႇႁိူဝ်းမိၼ်လႃႈသဵဝ်ႈပဵၼ်လၵ်းသေ ၶိုၼ်ႈလူင်းယူႇတႃႇသေႇ။ ဝၢႆးသေ သိုၵ်းၵူဝ်းၵၢင်ႉၵုမ်းလႃႈသဵဝ်ႈလႆႈယဝ်ႉတႄႉ သိုၵ်းမၢၼ်ႈဢမ်ႇမီးသုၼ်ႇၶိုၼ်ႈလူင်းယဝ်ႉလႄႈ ယၢမ်းလဵဝ်လႆႈၸႂ်ႉၶူင်ႇႁိူဝ်းမိၼ်တီႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်း ပဵၼ်ပိူင်ယႂ်ႇ။ ၶိူင်ႈမိၼ်ဢၼ်ၶဝ်မႃးလူင်းယူႇၵူႈဝၼ်းၼႆႉ မီးလၢႆသႅၼ်း၊ ၶိူင်ႈမိၼ်မႅင်းမီႈ ၵျႅတ်ႉၾၢႆႇတႃႇ ၸဵမ်ဢဝ်ၶိူင်ႈမိၼ်ဢၼ်ၸႂ်ႉၼႂ်းၼႃႈသိုၵ်းလၢႆသႅၼ်း မႃးလူင်းတီႈၼႆႈမူတ်း။ ဢၼ်ၶဝ်ၶိုၼ်ႈလူင်းယူႇၼႆႉ ပဵၼ်ဢၼ်ၶဝ်တေႃႉၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်းၶဝ်ၵူၺ်း၊ ပဵၼ်ၶိူင်ႈမိၼ်တိုၵ်း ၶိူင်ႈမိၼ်ပွႆႇမၢၵ်ႇလၢႆလၢႆၼႆ ၵူၼ်းၼမ်ႉၸၢင်ၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ သဵင်ၶိူင်ႈမိၼ်တႄႉ ၶဝ်ႈမႃးဢွၵ်ႇ ၵူႈဝၼ်း ၵူႈဝၼ်းၼၼ်ႉလႄႈ မိူဝ်ႈဝႃးတႄႉ မွၵ်ႈ တႄႇမွၵ်ႈ 10 မူင်းလႄႈ ၵႃႈၼႆႉၼေႃႈ။ မၢင်ပွၵ်ႈၵေႃႈ တေပဵၼ်ၶိူင်ႈမိၼ်ၼၢင်းမီးၶႃႈၼေႃႈ၊ ၶိူင်ႈမိၼ်ၼၢင်းမီးၼႆႉ ၵၢပ်ႈၼၵ်း လႄႈၵေႃႈ တေပဵၼ်ၶိူင်ႈမိၼ်လုၼ်ႈၵဝ်ႇ ဢၼ်ပႃးပၢင်ႇတႃႇႁဝ်းၼၼ်ႉ တေၶၢမ်ႇဝႃႈၼၼ်ႉၸိုင် ဢၼ်ၵမ်းလိုၼ်းၼၼ်ႉ ၶိူင်ႈမိၼ်ၶဝ်ပဵၼ်ၶိူင်ႈမိၼ်ၸႅတ်ႉၶဝ်ၼၼ်ႉၶႃႈၼေႃႈ၊ ဢၼ်ၶဝ်သိုဝ်ႉမႃး ၽၢႆႇရတ်ႉသျႃးၶႃႈယဝ်ႉ သီႇတႄႉပဵၼ် 12 ၵၼ်ၼေႃႈ။ ဝၢႆးလင်ပၢင်တိုၵ်း 1027 ႁၢင်ပီ 2023 ထိုင်ႁူဝ်ပီ 2024 တေႃႇထိုင်ယၢမ်းလဵဝ် သိုၵ်းမၢၼ်ႈၸႂ်ႉၶိူင်ႈမိၼ်သိုၵ်း တီႈၶူင်ႇႁိူဝ်းမိၼ်ၼမ်ႉၸၢင် မိၼ်ၶိုၼ်ႈလူင်းၵႂႃႇမႃး တင်းၶိုၼ်းတင်းဝၼ်း၊ ၼိုင်ႈဝၼ်းလႂ် ၶိုၼ်ႈလူင်းဢမ်ႇယွမ်းႁူၵ်းပွၵ်ႈ။ ၶိူင်ႈမိၼ်သမ်ႉ မိၼ်တႅမ်ႇႁႅင်းၼႃႇလႄႈ ႁဵတ်းႁႂ်ႈသုၵ်ႉသၵ်ႉၸႂ်ၵူၼ်းမိူင်း ဢမ်ႇၸၢင်ႈၼွၼ်းလပ်းၵိၼ်လီ၊ ၵူၼ်းထဝ်ႈလႄႈ ၵူၼ်းမီးတၢင်းပဵၼ်ၸပ်းတူဝ် ပဵၼ်ဢၼ်တူၵ်းၵဵၼ်းလိူဝ်ႁႅင်း ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ တပ်ႉသိုၵ်းမၢၼ်ႈ ဢၼ်ပၵ်းဝႆႉတၢင်းပွတ်းၼမ်ႉၸၢင်ၼႆႉ မီးဝႆႉ တပ်ႉ ၶမယ 516၊ ၶလယ 66၊ တပ်ႉၵွင်ၾၢႆႇၵမ်ႉၵႅမ် 931၊ ၶလယ 278 ၸဵမ်ၸိူဝ်းၼႆႉ။ ယၢမ်းလဵဝ် သိုၵ်းမၢၼ်ႈ ၸိူဝ်းယၢမ်ႈပႂ်ႉဢဝ်လွင်ႈႁူမ်ႇလူမ်ႈပွတ်းၸၢၼ်းၼမ်ႉၸၢင်ၼႆႉ ႁၢႆၵႂႃႇသေ မီးသိုၵ်းမၢၼ်ႈ ၸိူဝ်းဢမ်ႇယၢမ်ႈႁၼ်ၼၼ်ႉ မႃးယူႇတႅၼ်း ၵူၼ်းၼမ်ႉၸၢင် သိုပ်ႇလၢတ်ႈၼႄဝႆႉၼင်ႇၼႆ။ သိုၵ်းၶဝ်တႄႉၵေႃႈ ၵူႈပွၵ်ႈ ဢၼ်ၸိူဝ်းၶဝ်ယၢမ်ႈပႂ်ႉၼႆႉၵေႃႈ ၶဝ်လၢႆႈၵူၼ်းၶဝ်ဢဝ်မႃးလႄႈ ၵူၼ်းၶဝ်တႄႉလႅပ်ႈဢဝ် ၵူၼ်းပႂ်ႉၼၼ်ႉ ပႂ်ႉၵဵပ်းတႄႉၵေႃႈလႅပ်ႈၶႃႈ။ ၶိူင်ႈမိၼ်သိုၵ်းမၢၼ်ႈ ဢၼ်ၶိုၼ်ႈလူင်းတီႈၼမ်ႉၸၢင်ၼႆႉ ၵမ်ႈၼမ်မုင်ႈၼႃႈၵႂႃႇတၢင်းၸိုင်ႈတႆးပွတ်းႁွင်ႇ လႅပ်ႈတေၵႂႃႇတၢင်းသီႇပေႃႉ ၵျွၵ်ႉမႄး ၼွင်ၶဵဝ် မိူင်းမိတ်ႈ ၸိူဝ်းၼၼ်ႉၼႆ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ မိူင်းဢင်းၵိတ်ႉ ပၼ်ၾၢင်ႉ တေဢမ်ႇလႆႈတေႃႉယႃႈပၢင်းၶဝ်ႈမိူင်းၶဝ်။ မိူင်းၸပၢၼ်ႇ ႁဵတ်းဢွၵ်ႇၸိုဝ်ႈပၼ်ၶဝ်ႈမႂ်ႇ ဢၼ်တေၶၢမ်ႇလႆႈၾိင်ႈၾႃႉႁွၼ်ႉမႆႈ။ ဢမ်ႇပၼ်ၾႆးမၢၼ်ႇသေတႃႉ သိုၵ်းမၢၼ်ႈ တေတိူဝ်းၵဵပ်းၵႃႈၾႆးၾႃႉသွင်ပုၼ်ႈ။ ႁဝ်းၶႃႈ ၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈ တုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ် ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈ ႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ် ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ် ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးႁဝ်းၶႃႈ တူၵ်းတႅမ်ႇ လူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။